မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ မီးၶၢဝ်းယၢမ်းဢိတ်းၼိုင်ႈ ၶိုၼ်းမႃးၸၼ်ႁၢင်ႈ ၼိူဝ်သွၵ်းတိၼ်ၼႆႉၶႃႈ။ မႃးၽိုၵ်းသမႃႇထိၵၼ်ၶႃႈၼႃႇ။ သင်ၸိူဝ်ႉဝႃႈ ၽႂ်ၶႂ်ႈမီးသမႃႇထိၼိမ်ၼိမ် ၶႂ်ႈၸႂ်ယဵၼ်ယဵၼ်ၼႆၵေႃႈ ၽိုၵ်းဝၢတ်ႈႁုပ်ႈၵၼ်ၶႃႈ။ ၶႃႈလႆႈၸိူၵ်ႈဝၢတ်ႈႁုပ်ႈၼႃႇၶႃႈၼႃႇ၊ ၸိူၵ်ႈၸၼ်ၶႅပ်းႁၢင်ႈၸိူဝ်းၼႆႉၶႃႈ။ တႄႇဝႃႈ မၢင်ပွၵ်ႈၵေႃႈ ငၢၼ်းသၵ်းၵေႃႈ သမ်ႉမီးၼမ်ႁေ ဢမ်ႇပေႃးမီးၶၢဝ်းယၢမ်း။ မိူဝ်ႈၼႆႉ မီးၶၢဝ်းယၢမ်းယူႇဢိတ်းၼိုင်ႈၶႃႈ ၶိုၼ်းမႃးၵဵပ်းငၢၼ်းသေ မႃးဝၢတ်ႈႁႂ်ႈမၼ်းယဝ်ႉယဝ်ႉၶႃႈ။ ပေႃးႁဝ်းဝၢတ်ႈယဝ်ႉယဝ်ႉၼႆ ႁဝ်းၵေႃႈၶိုၼ်းမႃးၶိုပ်ႈငဝ်းၶႃႈၼႃႇ။ ဢၼ်ၼႆႉတႄႉ ၶႃႈတေၵဵပ်းငၢၼ်းလဢဵတ်ႇမၼ်း ၼိုင်ႈတီႈၼိုင်ႈဢိတ်းၼိုင်ႈဢွတ်းၶႃႈၼႃႇ။ ၶၼ်ႈတွၼ်ႈမၼ်း ၶႃႈတေဝၢင်းပႅပ်ႇမၼ်းၼၼ်ႉ တၢင်းႁေၵွၼ်ႇ။ ဝၢင်းပႅပ်ႇယဝ်ႉၵေႃႈ ႁဝ်းမႃးလူင်းသဵၼ်ႈ တွင်ႈၵႆလူင်းသီလႆႈ မိူၼ်ၸိူင်ႉႁဝ်းသၵ်ႉလၢႆးၼၼ်ႉၶႃႈၼႃႇ။ ၶႃႈတေဢွၵ်ႇပႅပ်ႇၵႂႃႇတၢမ်း ၼႅဝ်းသတၢႆႇယီႇပုၼ်ႇ။ ဢၼ်ၼႆႉ တေဢမ်ႇမီးတွၵ်ႇမႆႉ တေဢမ်ႇမီးမွၵ်ႇမႆႉ တေပဵၼ်ငၢၼ်းၼမ်ႉ တင်းမူတ်းၼႆၶႃႈ။ ဢၼ်ၼႆႉၵေႃႈ ၸႂ်ႉၶၢဝ်းယၢမ်းယူႇႁိုင်ယူႇၶႃႈၼႃႇ။ ယွၼ်ႉသင်လႄႈ ၸႂ်ႉၶၢဝ်းယၢမ်းႁိုင်ၶႃႈ သမ်ႉဢမ်ႇမီးၶၢဝ်းယၢမ်းလႆႈမႃးဝၢတ်ႈ လႆႈသၵ်ႉလၢႆး၊ ပေႃးသၵ်ႉလၢႆး သမ်ႉလုတ်ႈၸၼ်ႁၢင်ႈၼႆၶႃႈ။ ဢၼ်ၼႆႉၵေႃႈ ပေႃးႁဵတ်းဢၼ်ၼိုင်ႈ သမ်ႉႁၢမ်းဢၼ်ၼိုင်ႈၼႆၶႃႈၼႃႇ။ တႄႇဝႃႈ သီမၼ်းၼႆႉ ဢမ်ႇမေႃလူၼ်ႇၶႃႈ။ မၢင်ၵေႃႉတႄႉ တေထၢင်ႇဝႃႈ ပေႃးႁဝ်းၸၼ်ယဝ်ႉ သီမၼ်းတေတူၵ်း ပေႃးႁဝ်းၵႂႃႇလွႆးၼႆ သီမၼ်းဢမ်ႇတူၵ်းၶႃႈၼႃႇ တေလၢတ်ႈဝႆႉၵွၼ်ႇ။ ပေႃးႁဝ်းၸၼ်ယဝ်ႉ ႁဝ်းမႃးၶိုပ်ႈငဝ်းၶႃႈ။ တီႈၶႃႈတေတႃးယူႇတေႃႈလဵဝ်ၼႆႉ တေပဵၼ်ၼမ်ႉယႃႈၶိုပ်ႈငဝ်းၶႃႈၼႃႇ။ ပေႃးၶိုပ်ႈငဝ်းၼႆ မၼ်းတေၵၼ် ယႃႇႁႂ်ႈသီမၼ်းတူၵ်းငၢႆႈ လႄႈၵေႃႈ ၵၼ်ၶီႈၽုၼ်ႇၸိူဝ်းၼႆႉၶႃႈ။ ဝေႇလႃးႁဝ်းၵႂႃႇလွႆးၼႆၵေႃႈ မၼ်းတေဢမ်ႇဢွၵ်ႇၶႃႈၼႃႇ၊ ဢမ်ႇဢွၵ်ႇၼႄႉၼွၼ်းၶႃႈ၊ ရပ်ႉပၵၼ်ၶႃႈၼႃႇ။ သွၵ်းတိၼ်ဢၼ်ၼႆႉ တေမေႃႇသမ်လပ်းၵူၼ်းတီႈ ၸိူၵ်ႈၼႂ်းဝူင်ႈၵၢၼ်လၢႆးၸိူဝ်းၼႆႉၶႃႈၼႃႇ၊ ၶႃႈတေၼႄႉၼမ်း။ ပေႃးဝႃႈၶႂ်ႈႁဵတ်းၼႆၵေႃႈ သင်ႇမႃးလႆႈၶႃႈ။ ဢၼ်ၼႆႉ ၼႃႈတႃတီႈၶိုပ်ႈငဝ်းယဝ်ႉၶႃႈၼႃႇ၊ ၵေႃႈတေလႆႈပမၢၼ်းၼႆႉၶႃႈ။ ၼႆႉၶႃႈၼႃႇ မၼ်းတေမၢပ်ႇမၢပ်ႇ ငဝ်းငဝ်းဝႆႉၶႃႈၼႃႇ။ ပေႃးၸၼ်ယဝ်ႉ ႁဝ်းမႃးၶိုပ်ႈငဝ်းႁႄ တေလႆႈပမၢၼ်းၼႆႉၶႃႈ။ မၼ်းၵေႃႈငဝ်းႁၢင်ႈလီ လီတူၺ်းၶႃႈၼႃႇ။ သုၼ်ႇတူဝ်ၶႃႈၵေႃႈ တေဢွၵ်ႇပႅပ်ႇ ၸၼ်ၵမ်းဢိတ်းၵမ်းဢိတ်းၶႃႈၼႃႇ၊ ၸႂ်ယဵၼ်ယဵၼ်ၶႃႈ။ ၽႂ်ၶႂ်ႈမီးသမႃႇထိလီလီၵေႃႈ ၼႄႉၼမ်းၸၼ်ႁၢင်ႈၶႃႈၼႃႇ။ ပေႃးၸၼ်ႁၢင်ႈၼႆတႄႉ သမႃႇထိလီၼႄႉၼွၼ်းၶႃႈ။ ပေႃးမႃးသၵ်ႉလၢႆးၼႆၵေႃႈ တေမီးသမႃႇထိ ယဝ်ႉၵေႃႈ တေမႃးလႆႈမေႃဢွၵ်ႇပႅပ်ႇလၢႆးထႅင်ႈယၢင်ႇၼိုင်ႈၶႃႈၼႃႇ။ ၾၢၵ်ႇတိတ်းတၢမ်းၽွင်ႈၶႃႈ။ မႂ်ႇသုင်ၶႃႈ။